တႄႇဢဝ်ၸဵမ်မိူဝ်ႈလိူၼ်ၸုၼ်ႇ 2026 ၼၼ်ႉမႃးသေ ၵူၼ်းတႃႈၶီႈလဵၵ်း မႄႈသၢႆ သုၵ်ႉၸႂ်ၸွမ်း ပၵ်းပိူင်ၸဝ်ႈၼႃႈတီႈၸိုင်ႈမိူင်း တင်းသွင်ၾင်ႇ။ ၸဝ်ႈၼႃႈတီႈၾၢႆႇလႂ်ၵေႃႈဝႃႈ တေမၢပ်ႇမႂ်ပၼ်တၢမ်ႇ ၸိူဝ်းႁဵတ်းၽိတ်း၊ ၾင်ႇထႆးၵေႃႈ ဢဝ်ၶေႃႈဢၢင်ႈဝႃႈ ၵႆႉမီးၵူၼ်းလၵ်ႉတွၵ်ႇၵုၼ်ႇၽိတ်းပၵ်းပိူင်ၼႆသေ ၵူတ်ႇထတ်းၵူၼ်းၾင်ႇတႆးမႃးႁၢဝ်ႈႁႅင်း။ ၾင်ႇတႆးဢၼ်သိုၵ်းမၢၼ်ႈၵုမ်းၼႆႉၵေႃႈ သမ်ႉဝႃႈတေၵူတ်ႇသွၵ်ႈၵူၼ်းထႆး ၸိူဝ်းမႃးႁဵတ်းၵၢၼ်ၽိတ်းပၵ်းပိူင် ၼႂ်းၾင်ႇတႃႈၶီႈလဵၵ်းၼႆသေ မိူၼ်တင်ႈၸႂ်ႁဵတ်းၶတ်းၵၼ်ဝႆႉ ႁဵတ်းႁႂ်ႈၵူၼ်းမိူင်းတင်းသွင်ၾင်ႇ လႆႈသုၵ်ႉၸႂ်ၸွမ်း။ ၵူၼ်းမိူင်းတႄႉ မႆႈၸႂ်ၵူဝ်ႁဵတ်းႁႃၵိၼ်ယၢပ်ႇၵႂႃႇလိူဝ်ၵဝ်ႇထႅင်ႈ။ လွင်ႈၼႆႉ ၶၢဝ်ႇၸၢႆးသႂ်ၸိုင်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၼႂ်းလိူၼ်ၸုၼ်ႇၼၼ်ႉ ၸဝ်ႈၼႃႈတီႈၾင်ႇထႆး ၵူတ်ႇထတ်းႁၼ်မႅၼ်ႈၵူၼ်းၸၢႆးၵေႃႉၼိုင်ႈ ဢၼ်ဢဝ်ငိုၼ်းထႆး 23 လၢၼ်ႉ သႂ်ႇၼႂ်းပုင်းၶဝ်ႈမုၼ်းသေ ဢၢၼ်းၶၢမ်ႈၸူးၾင်ႇမိူင်းတႆး ဝဵင်းတႃႈၶီႈလဵၵ်း တီႈၶူဝ်မိုတ်ႈၵိုဝ်းမၢႆ 1 ၼၼ်ႉၵေႃႈ ႁဵတ်းႁႂ်ႈၵူၼ်းၾင်ႇမိူင်းတႆး ၸိုဝ်ႈလူႉၵႂႃႇၵမ်းၼိုင်ႈ ဝႃႈႁဵတ်းၵၢၼ်ဢမ်ႇၸွမ်းတြႃး။ ၽိူဝ်ႇထိုင်လိူၼ်ၸူႇလၢႆႇၼႆႉ သမ်ႉဝႃႈၵူတ်ႇထတ်းႁၼ်ၺႃးၵူၼ်းႁေႃႈသၢမ်လေႃႉ ဢၼ်ယူႇတႃႈၶီႈလဵၵ်း တေႃႉယႃႈမဝ်းၵမ် ၼပ်ႉႁူဝ်သႅၼ်မၼ်းၼႆသေ ဢဝ်ပၼ်ႁႃယႂ်ႇၵႂႃႇထႅင်ႈၵမ်းၼိုင်ႈ။ ဝၢႆးသေၸဝ်ႈၼႃႈတီႈထႆး ၾၢင်ႉႁၼ်ၵူၼ်းၽိတ်းပၵ်းပိူင် ထပ်းၵၼ်မႃးယဝ်ႉၼၼ်ႉ ၾင်ႇထႆးၼႆႉ တင်ႈၸႂ်ၶဵင်ႈၶႅင် တႃႇပၵ်းတႃပႂ်ႉတူၺ်း လူတ်ႉၵႃးလႄႈ လူတ်ႉသၢမ်လေႃႉၸိူဝ်းၼႆႉမႃး။ လူတ်ႉသၢမ်လေႃႉ ဢၼ်လုၵ်ႉၾင်ႇတႃႈၶီႈလဵၵ်းသေ ၵႆႉႁပ်ႉၶႅၵ်ႇၶဝ်ႈမိူင်းထႆးၸိူဝ်းၼၼ်ႉ ၵမ်ႈၼမ်ၺႃးၵူတ်ႇထတ်းႁၢဝ်ႈႁႅင်းမႃး။ ၼႂ်းလိူၼ်ၸူႇလၢႆႇ ဝၼ်းထီႉ 20 ၼၼ်ႉ ၵူၼ်းၾင်ႇတႃႈၶီႈလဵၵ်း ၵႂႃႇၺႃးၸဝ်ႈၼႃႈတီႈထႆး ၺွပ်းၵုမ်း 50 ပၢႆ လူၺ်ႈတၢင်းၽိတ်းပူၼ်ႉပႅၼ်ပၵ်းပိူင်လူတ်ႉၵႃး။ ၵမ်ႈၼမ်ဢၼ်ၺႃးၺွပ်းၼႆႉ ပဵၼ်ၵူၼ်းႁေႃႈသၢမ်လေႃႉလႄႈ ၵူၼ်းႁေႃႈလူတ်ႉၵႃးသႅၼ်းလဵၵ်ႉ ႁၢႆးၸႅတ်ႉ ၸိူဝ်းတေႃႉၵူၼ်းလႄႈ တေႃႉၵုၼ်ႇဢိတ်းဢွတ်းၸိူဝ်းၼႆႉ။ ၵူၼ်းၼိုင်ႈၵေႃႉလႆႈၸဝ်ႈၼႃႈတီႈထႆးမႂ်ငိုၼ်း 5000 ဝၢတ်ႇ။ ၵူၼ်းၸိူဝ်းဢမ်ႇၸၢႆႇငိုၼ်းလႆႈၸိူဝ်းၼၼ်ႉတႄႉ ၺႃးႁွင်ႉၵႂႃႇၵုမ်းတူဝ်ၶင်ဝႆႉတီႈ လုမ်းတြႃးၵဵင်းႁၢႆး ၶၢဝ်းတၢင်း 10 ဝၼ်း။ ၽွင်းၺႃးၵုမ်းတူဝ်ယူႇၼႂ်းၶွၵ်ႈၼၼ်ႉၵေႃႈ ၵူၼ်းၺႃးၺွပ်းၸိူဝ်းၼႆႉ လႆႈပၼ်ငိုၼ်း 1 ဝၼ်း 100 ဝၢတ်ႇၼႆ ႁၼ်သိုဝ်ႇၶၢဝ်ႇပိုၼ်ႉတီႈဢွၵ်ႇဝႆႉ။ ၸိူဝ်းပၼ်လႆႈ 5000 ဝၢတ်ႇၵမ်းလဵဝ်တႄႉ ဢမ်ႇလူဝ်ႇၵႂႃႇထိုင်ၵဵင်းႁၢႆး ပွႆႇလွတ်ႈပွၵ်ႈၶိုၼ်း။ ၵူၼ်းၸိူဝ်းၺႃးၺွပ်းၼႆႉ ၵမ်ႈၼမ်ပဵၼ်ၵူၼ်းၵိၼ်ၸၢင်ႈတေႃႉၵုၼ်ႇတေႃႉၵူၼ်း ပၼ်ၵူၼ်းၸိူဝ်းဢွၵ်ႇတႃႈဢွၵ်ႇတၢင်းၸိူဝ်းၼႆႉ။ ဢၼ်ၺႃးတီႉၺွပ်းၵႂႃႇၼႆႉ ယွၼ်ႉဝႃႈၸဝ်ႈလူတ်ႉၵႃး ၸဝ်ႈသၢမ်လေႃႉၸိူဝ်းၼႆႉ ၵိုတ်းလူတ်ႉဝႆႉဢွင်ႈတီႈဢၼ်ၸဝ်ႈၼႃႈတီႈထႆးႁၢမ်ႈဝႆႉ။ မၢင်လမ်းၵေႃႈၵိုတ်းသွၼ်ႉၵၼ်ဝႆႉ၊ မၢင်လမ်းၵေႃႈၵိုတ်းၶႂၢင်ၼႃႈႁၢၼ်ႉပိူၼ်ႈဝႆႉလႄႈ ၸင်ႇၺႃးၸဝ်ႈႁၢၼ်ႉၸဝ်ႈသႅင်ႇၸိူဝ်းၼၼ်ႉ တၢင်ႇလၢတ်ႈၵႂႃႇတီႈပလိၵ်ႈထႆးဝႃႈၼႆ။ ဝၢႆးသေမီးမႃးပၼ်ႁႃၸိူဝ်းၼၼ်ႉယဝ်ႉ ၾင်ႇတၢင်းတႃႈၶီႈလဵၵ်းၵေႃႈ ဝၼ်းထီႉ 26 ၸူႇလၢႆႇၼႆႉ ၾၢႆႇႁူမ်ႇလူမ်ႈမၢၼ်ႈ ပလိၵ်ႈမၢၼ်ႈၸိူဝ်းၼႆႉ တီႉၺွပ်းၵူၼ်းၾင်ႇထႆး ၸိူဝ်းၶဝ်ႈၶၢႆထီႇၼႂ်းၾင်ႇတႃႈၶီႈလဵၵ်း ပဵၼ်ၵူၼ်းထႆး ၸၢႆးသွင်ၵေႃႉ ယိင်းသွင်ၵေႃႉ ႁူမ်ႈသီႇၵေႃႉ တီႉၺွပ်းလူၺ်ႈတၢင်းၽိတ်း ဢမ်ႇလႆႈၶႂၢင်ႉသင်သေ ၶဝ်ႈၶၢႆထီႇၼႂ်းတႃႈၶီႈလဵၵ်းၼႆယူႇ။ တႄႇၼၼ်ႉမႃး ၽူႈမီးဢႃႇၼႃႇတင်းသွင်ၾင်ႇ ထႅမ်ႁႅင်းၵူတ်ႇထတ်းႁၢဝ်ႈႁႅင်း။ ၾၢႆႇၸဝ်ႈၼႃႈတီႈထႆးၵေႃႈ ပၵ်းတႃၵူၼ်းၸိူဝ်းလုၵ်ႉမႃးၾင်ႇတႃႈၶီႈလဵၵ်း။ ၾင်ႇတႃႈၶီႈလဵၵ်း ဢၼ်ၸုမ်းသိုၵ်းမၢၼ်ႈၽွတ်ႈဝႆႉ ၸုမ်းႁူမ်ႇလူမ်ႈၸိူဝ်းၼႆႉၵေႃႈ သမ်ႉၶိုၼ်းပၵ်းတႃပႂ်ႉတူၺ်းၵူၼ်းၾင်ႇထႆး။ ပၼ်ႁႃဢၼ်ၸဝ်ႈၼႃႈတီႈတင်းသွင်ၾင်ႇ ၶဵင်ႈၶႅင်ပၵ်းပိူင်တေႃႇၵၼ်ၼႆႉ ဢမ်ႇၸႂ်ႈယွၼ်ႉတေႃႉၶူဝ်းၽိတ်းၸိူဝ်းၼၼ်ႉၵမ်းသိုဝ်ႈ။ ပိူင်လူင်မၼ်းပဵၼ်ယွၼ်ႉၸဝ်ႈသၢမ်လေႃႉ ၸၢဝ်းမၢၼ်ႈ ဢၼ်ယူႇၾင်ႇတႃႈၶီႈလဵၵ်း ၸိူဝ်းၵႂႃႇၾင်ႇမႄႈသၢႆသေ ဢမ်ႇၸွမ်းပၵ်းပိူင်လူတ်ႉၵႃး ဢမ်ႇၵဵင်ႇၸႂ်ၽႂ်ၸိူဝ်းၼၼ်ႉ ၺႃးၾၢင်ႉလၢႆၵမ်းၵေႃႈ ဢမ်ႇလၢပ်ႇလႄႈ ၸဝ်ႈၼႃႈတီႈထႆး ၸင်ႇလူင်းမိုဝ်းႁဵတ်းၸွမ်းပၵ်းပိူင်ၵူၺ်းၼႆ ၵူၼ်းႁေႃႈသၢမ်လေႃႉတႃႈၶီႈလဵၵ်း ဢၼ်ယၢမ်ႈၶဝ်ႈဢွၵ်ႇမႄႈသၢႆၵေႃႉၼိုင်ႈ လၢတ်ႈၼင်ႇၼႆ။ မၼ်းပဵၼ်ၸိူင်ႉၼႆၶႃႈၼႆႉ ၸိူဝ်းဢၼ်တၢင်ႇယၢမ်ႈဝႃႈၵဝ်ၼႆႉ ၸႂ်ႈၶႃႈ ပေႃးဝႃႈမၼ်းပဵၼ်မႃးတီႈသၢမ်လေႃႉမၢၼ်ႈၶဝ် ၵႃးၶဝ်ၸိူဝ်းၼႆႉ ၵႂႃႇၸွတ်ႇၼႃႈၵၢတ်ႇယဝ်ႉၵေႃႈ ၵူၼ်းပိူၼ်ႈမႃးၵၢတ်ႇဝႃႈ ၸဝ်ႈလၢၼ်ႉၸဝ်ႈသႅင်ႇ ၸိူဝ်းၼႆႉ ပိူၼ်ႈမီးတီႈၸွတ်ႇၵႃးၼၼ်ႉၼႃႇ ပိူၼ်ႈၵေႃႈၸႅင်ႈတမ်းရူတ်ႇၼႆႉ လၢႆပွၵ်ႈလၢႆၵမ်းဝႃႈ တမ်းရူတ်ႇၵေႃႈ တိူၼ်းၶဝ်ၼႆႉ တိူၼ်းလၢႆပွၵ်ႈၼႆႉ ပွၵ်ႈၼၼ်ႉၵေႃႈ ၶၢႆဝႆႉၼၼ်ႉၼႃႇ ၶၢႆဝႆႉလၢမ်းၼၼ်ႉၼႃႇၼေႃႈ။ လွင်ႈထႅမ်ႁႅင်းၵူတ်ႇထတ်းၵူၼ်းတင်းသွင်ၾင်ႇၼႆႉ တၢင်းယိူင်းဢၢၼ်းတႄႉၵေႃႈ တႃႇႁၢမ်ႈၵၢၼ်ၽိတ်းပၵ်းပိူင်ၼႆသေတႃႉ သမ်ႉတုမ်ႉယွၼ်ႈထိုင်ၵူၼ်းႁႃၵိၼ်လဵင်ႉတွင်ႉ သိုဝ်ႈသိုဝ်ႈယူဝ်းယူဝ်းၸိူဝ်းၼၼ်ႉပႃး။ သင်ဝႃႈႁဵတ်းၸွမ်းပၵ်းပိူင်ၽဵၼ်ၽဵၼ်တႄႉ ၵူၼ်းမိူင်းၵေႃႈဢမ်ႇလႆႈသုၵ်ႉၸႂ်။ ၸဝ်ႈၼႃႈတီႈတင်းသွင်ၾၢႆႇၵေႃႈ ဢမ်ႇလူဝ်ႇဢဝ်လၢႆးမၼ်းယုင်ႈ။ ၼႆႉသမ်ႉ ပေႃးၾၢႆႇၼိုင်ႈၶဵင်ႈၶႅင်ပၵ်းပိူင်ၼႆၵေႃႈ ၾၢႆႇၼိုင်ႈသမ်ႉၶဵင်ႈၸွမ်းထႅင်ႈ မိူၼ်လုၵ်ႈဢွၼ်ႇၽိတ်းႁူဝ်ၵၼ်ဝႆႉ ၵႄႈပၼ်ႁႃဢမ်ႇတိူဝ်ႉတီႈယၢမ်ႈမၼ်း တီႈၶူမ်းဢမ်ႇယၢႆး တီႈၵၢႆးဢမ်ႇတိူၼ်ႇၼႆ ၼၢင်းယိင်းၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆ။ ၼင်ႇၼႆ လူဝ်ႇလႆႈထုၵ်ႇ သီႇၵၢၼ်ႇၽႂ်သီႇၵၢၼ်ႇမၼ်းၼေႃႈ။ တၢင်းပုၼ်ႉမႃးၼႆႉၸိူင်ႉႁိုဝ် တႄႇဝႃႈတၢင်းၼႆႉၵႂႃႇတၢင်းပုၼ်ႉၼႆႉၸိူင်ႉႁိုဝ်ၼေႃႈ။ ၼမ်ႇပၢတ်ႈ 1 ႁဵတ်းၸိူင်ႉၼႆ၊ ၼမ်ႇပၢတ်ႈ 2 ၼႆႉ ၵူၼ်းဝၢၼ်ႈၵေႃႈလူဝ်ႇလႆႈၼႃႇ။ ၼမ်ႇပၢတ်ႈ 3 ၼႆႉ တၢင်းပိူၼ်ႈတၢင်းႁဝ်းၼႆႉ ဢၼ်တေၵၢၼ်ဢၼ်ၵၼ်ႉတၢပ်ႈၼႆႉမီး ၵေႃႈဢမ်ႇလူဝ်ႇၵႂႃႇႁဵတ်းၼၼ်ႉၼႃႇၼေႃႈ။ ဢူဝ်း ဢမ်ႇၸႂ်ႈၵေႃႈ မၼ်းယဝ်ႉသေပွၵ်ႈၵၼ်လူး ၸႂ်ႈၼေႃႈ။ ဝၢၼ်ႈမိူင်းပိူၼ်ႈၵေႃႈ မီးသီႇၵၢၼ်ႇ ႁဝ်းၵေႃႈလူဝ်ႇလႆႈၼႃႇၼၼ်ႉၼႃႇ။ ပေႃးမႃးတၢင်းႁဝ်းၼႆႉၵေႃႈ ႁဝ်းၵေႃႈမီးသီႇၵၢၼ်ႇ ၶဝ်ၵေႃႈလူဝ်ႇလႆႈၼႃႇၼၼ်ႉၼႃႇၼေႃႈ။ တႄႇသီႇၵၢၼ်ႇဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ မိူၼ်ၶဝ်ဢမ်ႇပေႃးၸႂ်လႄႈ မိူၼ်ၶဝ်ၵႅင်ႈၵၼ်ၼႃႇ။ မၼ်းမိူၼ်လုၵ်ႈဢွၼ်ႇၼႃႇ၊ မၼ်းမိူၼ်လုၵ်ႈဢွၼ်ႇဝႃႈ မႂ်းတွႆႇႁူဝ်ၵဝ်ၼႆၵေႃႈ ၵဝ်ၸဵပ်းယဝ်ႉၼႆၵေႃႈ ၵဝ်ၵေႃႈတွႆႇႁူဝ်မႂ်းၶိုၼ်းၼႆ မၼ်းပဵၼ်ၸိူင်ႉၼႆ၊ မၼ်းၵႄႈပၼ်ႁႃဢမ်ႇတူင်ႇၸုတ်ႇ။ ၾင်ႇထႆးၼႆႉ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 7 ပီ 2026 ၼၼ်ႉတႄႉ ၽူႈၵွၼ်းၸႄႈဝဵင်းမႄႈသၢႆ ၼၢႆးဝရႃႇယုတ်ႉ ၶွမ်ႇပုၼ်ႇ ပၼ်ၾၢင်ႉၵူၼ်းၼႂ်းမိူင်းထႆးဝႃႈ ပေႃးတေၶဝ်ႈၾင်ႇတႃႈၶီႈလဵၵ်း ဢမ်ႇဝႃႈတေပဵၼ်လွင်ႈၵႃႉၶၢႆ လွင်ႈဢွၵ်ႇတၢင်းသုၼ်ႇတူဝ်ၸိူဝ်းၼႆႉၵေႃႈယဝ်ႉ ႁႂ်ႈႁဵၼ်းႁူႉပၵ်းပိူင်ၾၢႆႇမိူင်းမၢၼ်ႈလီလီသေ ၸင်ႇၶဝ်ႈဢွၵ်ႇ ဝႃႈၼႆဝႆႉ။ သိုပ်ႇလၢတ်ႈထႅင်ႈဝႃႈ ၽွင်းမိူဝ်ႈဢွၵ်ႇတၢင်းလႄႈသင် ၽွင်းသိုဝ်ႉၶူဝ်းသင် ၼႂ်းၶဵတ်ႇမိူင်းမၢၼ်ႈၼၼ်ႉ ပေႃးတေၽိတ်းမႅၼ်ႈပၵ်းပိူင်မိူင်းမၢၼ်ႈၼႆၸိုင် ႁႂ်ႈဝႄႈပႅတ်ႈ။ ပိူင်လူင်ၵေႃႈ ယႃႇၶဝ်ႈဢွင်ႈတီႈဢၼ်ႁၢမ်ႈဝႆႉ၊ ယႃႇပူၼ်ႉပႅၼ်ပၵ်းပိူင်လူတ်ႉၵႃး၊ ယႃႇႁဵတ်းၵၢၼ်တေႃႇၵၢၼ်လွင်း၊ ယႃႇထၢႆႇၶႅပ်းႁၢင်ႈဢွင်ႈတီႈဢၼ်ႁၢမ်ႈဝႆႉၸိူဝ်းၼႆႉ။ ပေႃးႁဵတ်းမႅၼ်ႈ ၸၢင်ႈၺႃးၾၢႆႇပလိၵ်ႈမိူင်းမၢၼ်ႈတီႉၺွပ်းၼႆ ၽူႈၵွၼ်းၸႄႈဝဵင်းမႄႈသၢႆတႄႉ ပၼ်ၾၢင်ႉၵူၼ်းမိူင်းတူဝ်ၵဝ်ႇဝႆႉၼင်ႇၼႆ။ ၾၢႆႇတၢင်းတႃႈၶီႈလဵၵ်းသမ်ႉ ၾၢႆႇႁူမ်ႇလူမ်ႈဢၼ်ယူႇတႂ်ႈသိုၵ်းမၢၼ်ႈ ၸတ်းပၢင်ၵုမ်လၢတ်ႈလွင်ႈၸိူဝ်းၼႆႉၵႂႃႇ မိူဝ်ႈၼႂ်းဝၼ်းထီႉ 23 လိူၼ်ထူၼ်ႈ 7 ပီ 2026 ၼၼ်ႉ။ ၼႂ်းပၢင်ၵုမ်ၼၼ်ႉ ၸဝ်ႈၼႃႈတီႈထႆးၵေႃႈ ၶဝ်ႈႁူမ်ႈၸွမ်း မိူၼ်ၼင်ႇ ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း၊ ပလိၵ်ႈလႄႈ ၾၢႆႇၵဵပ်းၶွၼ်ႇၸိူဝ်းၼႆႉ။ ၼႂ်းပၢင်ၵုမ်ၼၼ်ႉ ၽူႈမီးဢႃႇၼႃႇတင်းသွင်ၾင်ႇ တူၵ်းလူင်းၵၼ်ဝႆႉဝႃႈ တႄႇဢဝ်လိူၼ်ဢေႃးၵၢတ်ႉ 2026 ၼႆႉၵႂႃႇ တင်းသွင်ၾၢႆႇ တေဢဝ်လိူင်ႈပၼ်တူတ်ႈတၢမ်ႇ ၵူၼ်းၸိူဝ်းဢမ်ႇၸွမ်းပိူင်လူတ်ႉၵႃး ၵႂႃႇႁႂ်ႈထိုင်တီႈၼႆယူႇ။ ၸင်ႇၼၼ်လႄႈ တႄႇဢဝ်လိူၼ်ဢေႃးၵၢတ်ႉၼႆႉၵႂႃႇတႄႉ ၵူၼ်းမိူင်းတႃႈၶီႈလဵၵ်း ၵိုင်ႇလီၾၢင်ႉၵႂႃႇၾၢင်ႉမႃးယူႇၼႆ ၵူၼ်းပိုၼ်ႉတီႈဢွၼ်ၵၼ်ပၼ်ၾၢင်ႉၵၼ်ၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉၽဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။